မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉ ဝၼ်းထီႉ 30 လိူၼ်ၸၼ်ႇဝႃႇရီႇ ပီ 2026 ၶႃႈ။ ၶၢဝ်းယၢမ်းၵၢင်ၼႂ် 9 မူင်းပၢႆဢိတ်းၼိုင်ႈၶႃႈၼႃႈ။ ၽူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းၼၼ်ႉၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ မႃးတႄႇထွမ်ႇၸွမ်းၵၼ်ၵႂႃႇၶႃႈ။ ၶၢဝ်ႇၶိုၵ်ႉတွၼ်း တွၼ်ႈတႃႇၼႂ်းၼႆႉတႄႉၵေႃႈ တေမီးမႃးဝႃႈ ၶၢဝ်ႇၶမ်းသၢင်ႈငဝ်း တႅမ်ႈမႃးၼႂ်းဝၼ်းမိူဝ်ႈဝႃးၼႆႉ တီႈဝဵင်းလူင်တူၼ်ႈတီး ငဝ်ႈၸိုင်ႈလူင်မိူင်းတႆးႁဝ်းၶႃႈၼႆႉ ၽၢႆႇပလိၵ်ႈႁၢၼ် ပႂ်ႉထတ်းလူတ်ႉၵႃးၶဝ် တိုၵ်ႉသိုပ်ႇတီႉၺွပ်းလူတ်ႉၵႃး မီးၶွၼ်ႇလႄႈ လူတ်ႉၶိူင်ႈ ၸိူဝ်းၼႆႉ တင်းၼမ်တင်းလၢႆ ဝႃႈၼႆၶႃႈ။ မိူဝ်ႈပူၼ်ႉမႃး ဝၼ်းထီႉ 29 ၼႆႉၵေႃႈ ပႂ်ႉတီႈႁိမ်းဢၼ်ပဵၼ်ႁုၼ်ႇႁၢင်ႈမႃႉၼႆၶႃႈၼႃႈ မီးၼႂ်းၵၢင်ဝဵင်းတူၼ်ႈတီးၼၼ်ႉသေ ၺွပ်းၵႂႃႇလူတ်ႉၶိူင်ႈ တင်းၼမ်တင်းလၢႆ ဝႃႈၼႆၶႃႈၼေႃႈ။ ၵူၼ်းၶပ်းလူတ်ႉၶိူင်ႈ ၸႃႉဢၼ်ဢမ်ႇတိုဝ်းမွၵ်ႇႁူဝ် ႁႄးမႅတ်ႉ ၸိူဝ်းၼႆႉၵေႃႈ ၺႃးထုၵ်ႇၺွပ်းၵႂႃႇသေ ၺွပ်းၵႂႃႇထိုင်တီႈလုမ်းၼႆၶႃႈ။ ဝၢႆးၺွပ်းၵႂႃႇထိုင်တီႈလုမ်း ႁဝ်းၵေႃႈၸႂ်ႉ တေလႆႈဝႃႈ သွင်ႇငိုၼ်းပၼ်တၢမ်ႇၼၼ်ႉၶႃႈၼႃႈ။ ပၼ်တၢမ်ႇ ယွၼ်ႉပိူဝ်ႈဢမ်ႇႁဵတ်းၸွမ်းပၵ်းပိူင်ၼႆသေ လူတ်ႉၶိူင်ႈၸိူဝ်းၼႆႉၵေႃႈ ပၼ်ထုတ်ႇၶိုၼ်းယူႇ ဢၼ်ၼႆႉၶႃႈၼႃႈ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ ဢမ်ႇမီးလၢႆႇသဵၼ်ႇ ဢမ်ႇမီးဝႂ်သၢင်ႈၶွၼ်ႇဝႆႉတႄႉၵေႃႈ လႅပ်ႈတေသိမ်းလၢႆယူႇ ဢၼ်ၼႆႉၶႃႈၼေႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈ ဢၼ်ၶႂ်ႈၾၢင်ႉပၼ်ပီႈၼွင်ႉၶဝ် ယဝ်ႉၵေႃႈ လွင်ႈတိုဝ်းမွၵ်ႇႁူဝ် ႁႄးမႅတ်ႉၼႆႉၵေႃႈ မၼ်းပဵၼ်တႃႇႁႄႉၵင်ႈၽေး တွၼ်ႈတႃႇတူဝ်ၵဝ်ႇဝႆႉၶႃႈၼႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ယႃႇပေလိုမ်း ၾၢင်ႉၵၼ်ၶႃႈၼႃႈ လွင်ႈၼႆႉၵေႃႈ ဢၼ်တီႉၺွပ်းၵႂႃႇၼႆႉတႄႉၵေႃႈ တီႉၺွပ်းၼႂ်းၶၢဝ်းတၢင်း 2 ဝၼ်းၼႆၶႃႈ။ မိူဝ်ႈပူၼ်ႉမႃး ဝၼ်းထီႉ 28 မွၵ်ႈၶၢဝ်းယၢမ်း 11 မူင်းၵၢင်ဝၼ်းၼႆႉၵေႃႈ တီႈႁိမ်းတၢင်းၽႄ တၢင်းလူင်းၵႂႃႇတၢင်းဝဵင်းႁူဝ်ပူင်းၼၼ်ႉၼႆၶႃႈၼႃႈ။ ႁိမ်းတႃႈလူတ်ႉၵႃးတိတ်းတေႃႇၼႆၶႃႈၼေႃႈ။ တႃႈလူတ်ႉပႃႇမႆႉၶႃႈၼႃႈ။ တီႈၼၼ်ႈမၼ်းတေမီးတႃႈလူတ်ႉဢွၼ်ႇဢၼ်ၼိုင်ႈ ဢၼ်တေဢွၵ်ႇတၢင်းၵႂႃႇတၢင်းၸႄႈဝဵင်းသီႇသႅင်ႇၶဝ် ႁူဝ်ပူင်းၶဝ် ပၢင်လွင်းၶဝ် တေၵိုတ်းဝႆႉတီႈၼၼ်ႈ။ ၽၢႆႇပလိၵ်ႈႁၢၼ်ၸိူဝ်းၼႆႉၵေႃႈ ပႂ်ႉထတ်းတီႉၺွပ်းႁေၵေႃႈ ၺွပ်းလႆႈၵႂႃႇ လူတ်ႉၶိူင်ႈဢမ်ႇယွမ်း 25 လမ်း ဝႃႈၼႆၶႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ သိုပ်ႇသေၵေႃႈ မႃးထွမ်ႇတူၺ်းထႅင်ႈၶၢဝ်ႇ တီႈၵဵင်းတုင်ၽွင်ႈၶႃႈၼႃႈ။ တီႈၵဵင်းတုင် မိူင်းတႆးပွတ်းဢွၵ်ႇၶူင်း ပူႇၵၢင်ႉပူႇႁဵင်ၶဝ် ႁူမ်ႈပွင်ၵၼ်သေၵေႃႈ ၺွပ်းလႆႈၵူၼ်းၸူၼ်ၼႆၶႃႈၼေႃႈ။ တေလႆႈဝႃႈ ၸူၼ်လူတ်ႉၶိူင်ႈပိူၼ်ႈၼႆၶႃႈၼႃႈ။ ဢဝ်ၶွၼ်ႉဢဝ်မႆႉပေႃႉသေၵေႃႈ ႁိမ်ၵႂႃႇလူတ်ႉၶိူင်ႈပိူၼ်ႈၼၼ်ႉၶႃႈၼႃႈ။ ၵူၼ်းမိူင်းတႄႉၵေႃႈ ဢွၼ်ၵၼ်ယိၼ်းၸူမ်းယိၼ်းသိူဝ်းၼၼ်ႉၶႃႈၼႃႈ။ မၼ်းမီးၽႂ်မႃးၸွႆႈၵူၼ်းဝၢၼ်ႈၵူၼ်းမိူင်း ၵူၼ်းႁၢႆႉ ၵူၼ်းမိူၵ်ႈ ၵူၼ်းလၵ်ႉၵူၼ်းၸူၼ်ၵေႃႈလိူင်ႇ။ ယွၼ်ႉၼၼ်လႄႈ ပူႇႁဵင်ပွၵ်ႉသွင်လႄႈပွၵ်ႉသၢမ် ၼႂ်းၸႄႈဝဵင်းၵဵင်းတုင် မိူင်းတႆးပွတ်းဢွၵ်ႇၼႆၶႃႈ လႆႈႁူမ်ႈၵၼ်သေၵေႃႈ တီႉၺွပ်းဢဝ်ၵူၼ်းႁၢႆႉၵူၼ်းၸူၼ်ၵေႃႉၼႆႉ တေႃႇပေႃးလႆႈ ဝႃႈၼႆၶႃႈၼႃႈ။ ၸုမ်းၶဝ်ၼႆႉ မီးသၢမ်ၵေႃႉၼႆၶႃႈ။ လႄႇႁႃပႂ်ႉတီႈႁိမ်းငႅၵ်းႁိမ်းၵိဝ်ႇ ၸွမ်းတၢင်းၸိူဝ်းၼႆႉသေၵေႃႈ ဢဝ်ၶွၼ်ႉဢဝ်မႆႉ ငႃပိူၼ်ႈ ပေႃႉပိူၼ်ႈႁေၵေႃႈ ႁိမ်ဢဝ်လူတ်ႉၶိူင်ႈပိူၼ်ႈၼႆၶႃႈၼႃႈ။ လွင်ႈတၢင်းမၼ်းတႄႉၵေႃႈ ၸုမ်းၶဝ်ၸိူဝ်းၼႆႉၵေႃႈ လႆႈႁဵတ်းမႃးလၢႆပွၵ်ႈလၢႆၵမ်းယဝ်ႉၼႆၶႃႈ။ ဢမ်ႇၸႂ်ႈပွၵ်ႈလဵဝ်ၼႆၶႃႈၼႃႈ။ ဢၼ်လႄႇႁႃဢဝ်ပႂ်ႉႁိမ်းတၢင်းႁေ ဢဝ်ၶွၼ်ႉဢဝ်မႆႉငႃပိူၼ်ႈ ပေႃႉပိူၼ်ႈႁေ ဢဝ်ၵႂႃႇလူတ်ႉၶိူင်ႈၼႆႉ ၺွပ်းလႆႈၵႂႃႇလႄႈၵေႃႈ ၵူၼ်းမိူင်းဢွၼ်ၵၼ်ယိၼ်းၸူမ်းတႄႉတႄႉ။ လီလႆႈမီးပူႇၵၢင်ႉပူႇႁဵင် ၸိူင်ႉၼႆၼမ်ၼမ် ႁဵတ်းပၼ်တွၼ်ႈတႃႇၵူၼ်းမိူင်းၸိူဝ်းၼႆႉ ႁဝ်းၶႃႈယိၼ်းၸူမ်းတႄႉတႄႉ ၼႆၼၼ်ႉၶႃႈၼေႃႈ။ ႁႂ်ႈၵွင်ႁူဝ်ၼိုင်ႈၶႃႈ။ တီႈဝဵင်းၵဵင်းတုင်ၼႆႉၵေႃႈ မၼ်းတေၵႆႉမီးၶႃႈၼႃႈ။ တေမီးၵူၼ်းႁၢႆႉ ၵူၼ်းၸူၼ်ၶဝ် ဢၼ်လႄႇပႂ်ႉ ၶႂ်ႈၵႅမ်ႇလၵ်ႉဢဝ်လူတ်ႉၶိူင်ႈပိူၼ်ႈ ႁိမ်ဢဝ်ၸူၼ်ဢဝ်ၸိူဝ်းၼႆႉ မီးတင်းၼမ်ၼႆၶႃႈၼေႃႈ။ ၼႆႉၵေႃႈ ၶၢဝ်ႇၶမ်းသၢင်ႈငဝ်း တႅမ်ႈဝႆႉၼင်ႇၼႆ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ ၽူႈတွႆႇႁွၵ်ႈတႅမ်ႈဝႆႉၽၢႆႇမၢၼ်ႈၶႃႈၼႃႈ။ ယၢမ်းတေႃႈလဵဝ်ၼႆႉၶႃႈ ၵူၼ်းႁဵတ်းၵၢၼ်ၸႃႇၽႅၼ်ႇ ပၢႆႈၶဝ်ႈမႃးယူႇၼႂ်းသူၼ်ၼႂ်းႁႆႈပိူၼ်ႈ ဢၼ်မီးၼႂ်းဢိူင်ႇႁူဝ်ယႃႉ ၸႄႈဝဵင်းမိူင်းယႆ မိူင်းတႆးပွတ်းႁွင်ႇ ဝႃႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဵတ်းႁႂ်ႈပီႈၼွင်ႉၵူၼ်းမိူင်း ဢၼ်ယူႇၼႂ်းထုင်ႉႁူဝ်ယႃႉ ႁိမ်းၼႂ်းဢိူင်ႇႁူဝ်ယႃႉၸိူဝ်းၼႆႉ မႆႈၸႂ်မႆႈၶေႃး ဝႃႈၼႆၶႃႈၼႃႈ။ ၵူဝ်ဝႃႈမီးၽၢႆႇလူင်ပွင်ၸိုင်ႈၶဝ် ၶွမ်ႇသျိၼ်ႇသိုၵ်းမၢၼ်ႈၶဝ် လမ်းမႃးၸွမ်းသေ ပဵၼ်လွင်ႈပဵၼ်လၢဝ်း ႁဵတ်းႁႂ်ႈမီးလွင်ႈလၢမ်းမႆႈ ပဵၼ်လွင်ႈဢၼ်လီမႆႈၸႂ် တွၼ်ႈတႃႇၵူၼ်းမိူင်းၼၼ်ႉၶႃႈၼႃႈ။ လုၵ်ႉတၢင်းမၢၼ်ႈမေႃႇ ၸႄႈဝဵင်းသီႇပေႃႉသေ ၶၢႆႉမႃးယူႇၼႆၶႃႈၼေႃႈ။ မီးယူႇၼႂ်းသုမ်ႉသူၼ်ႁႆႈပိူၼ်ႈ ၸွမ်းၼႂ်းဝၢၼ်ႈႁူဝ်ယႃႉၸိူဝ်းၼၼ်ႉ ဝႃႈၼႆၶႃႈၼႃႈ။ လွင်ႈႁူမ်ႇလူမ်ႈၵူၼ်းပိုၼ်ႉတီႈၵေႃႈလႄႈ ဢမ်ႇၼၼ်လႄႈ လွင်ႈၶွင်ႈၶမ်လႄႈ လွင်ႈသုယုင်ႈ ဢၼ်တေမႃးၸွမ်းတၢင်းလင်ၶဝ်ၸိူဝ်းၼၼ်ႉႁေၵေႃႈ ဝူၼ်ႉႁႂ်ႈမႆႈၸႂ်ဝႆႉယူႇတႄႉတႄႉဝႃႈဝႃႈ ဝႃႈၼႆၶႃႈ။ ၵဝ်ႈၵၢင်ႉၶဝ်ၵေႃႈ ႁၼ်ယူႇ ဝႃႈၼႆၶႃႈၼႃႈ။ ႁၼ်ယူႇၵေႃႈ ဢမ်ႇလၢတ်ႈသင်ၼႆၶႃႈၼေႃႈ။ ပဵၼ်ၸၢဝ်းၶိူဝ်းၶႄႇလၢႆလၢႆ ဢမ်ႇတွၼ်ႉယၢမ်ႈႁၼ်ၼႃႈၶဝ်သေပွၵ်ႈ ဢၼ်ၶဝ်မႃးပၢႆႈယူႇၸွမ်းႁိမ်းႁွမ်းၸိူဝ်းၼၼ်ႉ ဝႃႈၼႆၶႃႈ။ ထၢင်ႇတႄႉၵေႃႈ ၸုမ်းၶဝ် ႁူမ်ႈၵၼ်ၵိၼ် ႁူမ်ႈၵၼ်ႁဵတ်းႁိုဝ်ၵေႃႈ ဢမ်ႇႁူႉ ၼႆၼၼ်ႉၶႃႈၼေႃႈ။ ၵူၼ်းပိုၼ်ႉတီႈတႄႉၵေႃႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈၼင်ႇၼႆၶႃႈ။ ပဵၼ်ၵူၼ်းဢၼ်လုၵ်ႉတၢင်း ဢၼ်ၶွမ်ႇသျိၼ်ႇသိုၵ်းမၢၼ်ႈ မိူဝ်းသိမ်းဢဝ်လႆႈ ဢွင်ႈတီႈႁဵတ်းၵၢၼ်ၶဝ်ၼၼ်ႉၶႃႈၼႃႇ။ ဢၼ်မီးတင်း ဝၢၼ်ႈၼမ်ႉ တင်းၼမ်ႉလၼ်ႈ သီႇပေႃႉလႄႈ ဢၼ်တေမီးၼႂ်းၵႄႈသီႇပေႃႉ မိူင်းယႆ ၸိူဝ်းၼႆႉၼႆၶႃႈၼေႃႈ။ ဢၼ်တီႈႁူင်းယႃ ႁဵတ်းယႃၶဝ်ႁေ ၶွမ်ႇသျိၼ်ႇၶဝ်မိူဝ်းၺွပ်းႁေ တႄႉလုၵ်ႉတီႈၸိူဝ်းၼၼ်ႉႁေၵေႃႈ ပၢႆႈမႃး ဝႃႈၼႆၶႃႈ။ တေႃႈၼႆႉၵေႃႈ မိူင်းၶႄႇႁဝ်းၼၼ်ႉ သမ်ႉၶိုၼ်းသိုပ်ႇမႃးယူႇၼႂ်းၼႃႈတီႈယူႇၸိူဝ်းၼၼ်ႉ။ ပေႃးတိုၵ်ႉမီးၸုမ်းယိပ်းၵွင်ႈၵၢင်ႇသေ ၸုမ်းၸုမ်းဢဝ်လွင်ႈႁူမ်ႇလူမ်ႈပၼ်ၶဝ် ပၼ်ၶဝ်ပၢႆႈမႅပ်ႈယူႇၸိူဝ်းၼႆႉတႄႉၵေႃႈ ၶဝ်တိုၼ်းတေယူႇၶႃႈၼႃႇ။ မၼ်းတိုၼ်းမီးတီႈယူႇတႃႇၶဝ်ၼၼ်ႉၶႃႈၼေႃႈ။ ၼႆႉၵေႃႈ ႁူဝ်ၼိုင်ႈၶႃႈ။ သိုပ်ႇသေၵေႃႈ မိူဝ်ႈဝႃးၼႂ်းဝၼ်းထီႉ 29 ယၢမ်းၵၢင်ၶမ်ႈၼႆႉ ၶွမ်ႇသျိၼ်ႇသိုၵ်းမၢၼ်ႈ ပိုၼ်ၽၢဝ်ႇဢွၵ်ႇမႃး ငဝ်းလၢႆးပိူင်ၵၢၼ်ၶိုၵ်ႉၶၵ်ႉ ဢၼ်လႆႈပိုၼ်ၽၢဝ်ႇဝႆႉ ၸဵမ်မိူဝ်ႈဝၼ်းထီႉ 25 လိူၼ်ထူၼ်ႈ 7 ပီ 2025 ၼၼ်ႉၶႃႈၼႃႇ။ လႆႈပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉသေၵေႃႈ ဢဝ်ပိူင်သိုၵ်းသေ ဢုပ်ႉပိူင်ႇၽွင်းငမ်းပၼ်ႇၵၢၼ်မႃး ဝႃႈၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈဝႃးၼႆႉၵေႃႈ ပိုၼ်ၽၢဝ်ႇမႃးမိူၼ်ၵၼ် တေဢမ်ႇပႆႇႁုပ်ႈသိမ်းၼႆၶႃႈၼႃႇ။ ၶေႃႈပူင်ၼၼ်ႉ ယင်းတိုၵ်ႉသိုပ်ႇမီးမိူၼ်ၵဝ်ႇလႄႈ တေၶိုၼ်းၽိူမ်ႉဝၼ်းမၼ်း ႁႂ်ႈပဵၼ်ထႅင်ႈ 90 ဝၼ်း ဝႃႈၼႆၶႃႈ။ ၸႄႈဝဵင်းလႄႈဝၢၼ်ႈ ဢၼ်ပႃးမႃး ၼႂ်းၵႃႈဢၼ်ၶဝ်ပိုၼ်ၽၢဝ်ႇၵႂႃႇၸိူဝ်းၼၼ်ႉ ဢမ်ႇယွမ်းသေဝဵင်း မိူၼ်ၵဝ်ႇၵူႈဝဵင်းၼႆၶႃႈၼႃႇ။ ၼႂ်းပိူင် တေဢဝ်ပိူင်ၵၢၼ်သိုၵ်း ႁႂ်ႈဢုပ်ႉပိူင်ႇၽွင်းငမ်းၵႂႃႇ ၽွင်းယၢမ်းငဝ်းလၢႆးဝၢၼ်ႈမိူင်းၶိုၵ်ႉၶၵ်ႉၸိူဝ်းၼႆႉၼႆၶႃႈ။ ၼႂ်းၼၼ်ႉၵေႃႈ မိူင်းတႆးႁဝ်းၶႃႈၵေႃႈ တိုၵ်ႉတေမိူၼ်ၵဝ်ႇၼႆၶႃႈၼေႃႈ။ ဢၼ်ပႃးၵႂႃႇၼၼ်ႉ တင်းမူတ်းတႄႉၵေႃႈ တေမီး 63 ၸႄႈဝဵင်းၶႃႈၼႃႇ။ တူဝ်မိူင်းပတ်းပိုၼ်ႉ မိူင်းႁူမ်ႈတုမ်မျၢၼ်ႇမႃႇ မိူင်းတႆးႁဝ်းၶႃႈတႄႉၵေႃႈ တေပႃး ၼမ်ႉတူႈ မၢၼ်ႈပဵင်း ၵူတ်ႉၶၢႆ ၼမ်ႉၶမ်း သႅၼ်ဝီ ၵုၼ်လူင် ၼမ်ႉသၼ်ႇ မၢၼ်ႈတူင်ႈ ႁူဝ်ပၢင်ႇ လဝ်ႉၵႆႇ ၵုင်းၵႅင်း မိူင်းမိတ်ႈ ၵျွၵ်ႉမႄး သီႇပေႃႉ မိူင်းလႃးၼႆၶႃႈ။ ဝဵင်းဢၼ်လၢတ်ႈၵႂႃႇၸိူဝ်းၼႆႉ ယင်းတိုၵ်ႉတေလႆႈယူႇၼႂ်းပိူင်ၵၢၼ်သိုၵ်းဢုပ်ႉပိူင်ႇယူႇၶႃႈၼႃႇ။ ပွင်ႇဝႃႈမၼ်းတိုၵ်ႉသုၵ်ႉသၵ်ႉယူႇ မၼ်းတိုၵ်ႉပႆႇငမ်းယဵၼ်ၼႆၶႃႈၼေႃႈ။ ၼႆႉၵေႃႈထႅင်ႈႁူဝ်ၼိုင်ႈ။ သိုပ်ႇသေၵေႃႈ ၶၢဝ်ႇဢၼ်လၢၵ်ႇလၢႆးတႄႉၵေႃႈ မၼ်းၵေႃႈတေမီးမွၵ်ႈၼႆႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၶၼ်ၶမ်းတႄႉၵေႃႈ မိူဝ်ႈၶမ်ႈဝႃးတႄႉ ၼႂ်းလွၵ်းၵၢတ်ႇလုမ်ႈၾႃႉတႄႉၵေႃႈ တဵၼ်ႈၵႂႃႇႁၢဝ်ႈႁၢဝ်ႈႁႅင်းႁႅင်းၼႆၶႃႈၼေႃႈ။ ၶိုၼ်ႈႁေလူင်းႁေ ၶိုၼ်ႈႁေလူင်းႁေ တေႃႇထိုင်ဝၼ်းမိူဝ်ႈၼႆႉ တေမႃးၸိူင်ႉႁိုဝ်ၵေႃႈ ပႆႇႁူႉၼႆၶႃႈၼႃႇ။ ပေႃးဝႃႈမႃးတူၺ်းၼႂ်းမိူင်းထႆးတႄႉၵေႃႈ ယွၼ်ႉပိူဝ်ႈမၼ်း ၶၼ်မၼ်းသုင်ၶိုၼ်ႈၼႃႇ ဢႃးလႃးလႄႈ ၸဝ်ႈႁၢၼ်ႉၶမ်းၵမ်ႈၽွင်ႈ ထိုင်တီႈပေႃးဢမ်ႇႁတ်းၽုၺ်ႇႁၢၼ်ႉၶမ်းၼႆၶႃႈၼေႃႈ။ ၵူဝ်ပဵၼ်လွင်ႈသုၵ်ႉသၵ်ႉၼၼ်ႉၶႃႈၼႃႇ။ ဢမ်ႇဝႃႈလႆႈၶႃႈၼႃႇၼေႃႈ ၵၢပ်ႈဝၢၼ်ႈပၢၼ်မိူင်းတီႈလႂ်ၵေႃႈ ပေႃးမီးၵူၼ်းလေႃးၽယူႇၼႆ ၸင်ႇၵိုင်ႇၵၢင်ႇၶဝ်ႈမႃး ဝႃႈဝူၼ်ႉဝႃႈ တၢင်းလတ်းႁေ ၵႂႃႇၸူၼ်ႁၢၼ်ႉၶမ်း ယင်းတေပဵၼ်သထေးလိပ်းၼႆ ႁိုဝ်ႁူႉၼၼ်ႉၶႃႈၼႃႇ။ ၸိူင်ႉၼႆၵေႃႈ ပဵၼ်လႆႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁၢၼ်ႉၶမ်းၼႂ်းမိူင်းထႆးၵမ်ႈၽွင်ႈၼႆႉ ဢမ်ႇႁတ်းၽုၺ်ႇႁၢၼ်ႉၶဝ်ၼႆၶႃႈ မိူဝ်ႈဝႃးၼႆႉ။ ႁူမ်ႈဝႃႈ ၶၼ်ၶမ်းၶိုၼ်ႈယူႇၸိူင်ႉၼႆသေတႃႉၵေႃႈ ၶၼ်ငိုၼ်းတႄႉၵေႃႈ ဢမ်ႇပေႃးၵႃႈႁိုဝ် ၼိမ်ယူႇၸိုင်ႈၸိုင်ႈၼႆၶႃႈၼေႃႈ။ ၶၼ်ၼမ်ႉမၼ်းၸိူဝ်းၼႆႉၵေႃႈ ဢမ်ႇပေႃးၵႃႈႁိုဝ်ၼႆၶႃႈၼႃႇ။ ၶၼ်ၶမ်းတႄႉၵေႃႈ မိူဝ်ႈၼႆႉပႆႇဢွၵ်ႇမႃးၶႃႈ ယွၼ်ႉပိူဝ်ႈမၼ်းတိုၵ်ႉၸဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶႃႈတေယွၼ်းလိုဝ်ႈၶၢဝ်ႇၶႃႈဝႆႉတီႈၼႆႈသေ သင်ၸိူဝ်ႉဝႃႈမီးလွၵ်းလၢႆးသင်ၸိူင်ႉႁိုဝ်ၼႆၵေႃႈ ၶိုတ်းတၼ်းသင် ၶႃႈတေမႃးလူပၼ်ထႅင်ႈၵမ်းၼိုင်ႈယူႇၶႃႈၼႃႇ။ တီႈဝဵင်းသီႇပေႃႉ တီႈႁူင်းယႃ ယႃတႃ တေလႆႈဝႃႈ တီႈဝဵင်းသီႇပေႃႉ ႁူင်းယႃယႃတႃ တီႈတၵူႇၶႃႈၼႃႇ တိုၵ်ႉၽုၺ်ႇဝႆႉယူႇ တေႃႇထိုင်ဝၼ်းထီႉ 31 ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈမိူဝ်းယူတ်းယႃၼႆၵေႃႈ ၶဝ်ႈမိူဝ်းႁႃလႆႈ ယင်းတိုၵ်ႉတင်ႈၶိုတ်းယူႇ ၶၢဝ်းတၢင်းမိူဝ်ႈၼႆႉလႄႈ မိူဝ်ႈၽုၵ်ႈၼႆၶႃႈၼေႃႈ။ ၼႆႉၵေႃႈပဵၼ်ၶၢဝ်ႇလီ ဢၼ်ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၶႃႈၼႃႇ။ ၶႃႈ ၸင်ႇၵွႆႈမႃးလူပၼ်ထႅင်ႈၶႃႈၼေႃႈ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈၼႃႇ။ ယိၼ်းလီယိၼ်းၸူမ်း တီႈၵူႈၵေႃႉၶဝ်ႈမႃးတိတ်းတၢမ်းလႄႈ ထွမ်ႇငိၼ်းပၼ်ႁႅင်းၶႃႈ ၵူႈတီႈၵူႈတၢင်းၼႆၶႃႈၼေႃႈ။ ၼႂ်းတိၵ်ႉတွၵ်ႉတႄႉၵေႃႈ တေလႆႈႁၼ်ဝႃႈ မၼ်းၶိုၼ်ႈဢိုၵ်းဢိုၵ်းလူင် တင်းၼမ်တင်းလၢႆၼႆၶႃႈ။ ပီႈၼွင်ႉၼႂ်းမိူင်းႁူမ်ႈတုမ်မျၢၼ်ႇမႃႇႁဝ်းၶႃႈတႄႉၵေႃႈ ယွၼ်ႉပိူဝ်ႈမီးလွင်ႈၶွင်ႈၶမ် ဝၢႆႇၾၢႆႇဢမ်ႇလီ ဢိၼ်ႇထႃႇၼႅတ်ႉဢမ်ႇလီၼႆလႄႈ ၼႂ်းၾဵတ်ႉသ်ပုၵ်ႉၵေႃႈ တေလႆႈႁၼ်ဝိဝ်းၶႃႈတူၵ်းၵႂႃႇတႄႉဝႃႈၼႆၶႃႈၼႃႇ။ ၵူၺ်းၵႃႈ ဢမ်ႇပဵၼ်သင် ၸိူဝ်းၵေႃႈလီ ၶဝ်ႈမိူဝ်းပၼ်ႁႅင်းၼႂ်းယူႇထုပ်ႉလႆႈယူႇၶႃႈၼႃႇ။ ယူႇထုပ်ႉၶႃႈၵေႃႈ တၢင်ႇဝႆႉပၼ်ယူႇၶႃႈၼႆၼေႃႈ။ သင်ၸိူဝ်ႉဝႃႈ ၶဝ်ႈတူၺ်းတီႈလႂ်ယၢပ်ႇၼႆၵေႃႈ တႅမ်ႈၶွမ်းမႅၼ်ႉမႃးပၼ်ၶႃႈၼႃႇ။ ထုၵ်ႇလီလႆႈတင်ႈၸုမ်းၼႂ်းတႄႇလီႇၵရႅမ်ႇၼႆၵေႃႈ ၶႃႈတေတင်ႈပၼ်ယူႇၶႃႈ။ မႂ်ႇသုင်လႄႈ ယိၼ်းၸူမ်းၵူႈၵေႃႉၶႃႈ။